မႂ်ႇသုင်ၶႃႈ မႂ်ႇသုင်ၼႂ်းဝၼ်းထီႉ 18 မႂ်ႇသုင်ၼႂ်းဝၼ်းထီႉ 18 11 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးလၢတ်ႈၼႄ လွင်ႈတၢင်းဢၼ်ပီႈၼွင်ႉ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် သူင်ႇၶၢဝ်ႇမႃးမႅင်ႇပၼ် ၶႃႈႁဝ်းၸၢႆးဝၼ်းၼၼ်ႉ ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင် ၼႆၶႃႈၼေႃႈ။ SSPP ႁဝ်းၶႃႈ ႁဵတ်းၽိတ်းႁၢဝ်ႈႁႅင်းတႄႉတႄႉဝႃႈဝႃႈယဝ်ႉ။ တႃႇတေၵႄႈၶႆၶိုၼ်းၼၼ်ႉ ဢမ်ႇမီးဝၼ်းတေၵႄႈလႆႈယဝ်ႉ။ ၵွပ်ႈပိူဝ်ႈသင်ၼႆ မိူဝ်ႈဢွၼ်တၢင်းၵေႃႈ ၵႂႃႇႁူမ်ႈၸုမ်းဢူၺ်းလီ ႁူမ်ႈၸုမ်းဢူၺ်းလီ လုၵ်ႈၸုမ်း FPNCC ယွမ်းပဵၼ်လုၵ်ႈၸုမ်း FPNCC ဢၼ်ပဵၼ်ဝႃႉ ဢွၼ်ႁူဝ်ၼၼ်ႉႁေ ႁဵတ်းၸွမ်းၶေႃႈၸီႉသင်ႇသိုၵ်းဝႃႉ ၼႆၶႃႈၼေႃႈ။ ႁဵတ်းၸွမ်းၶေႃႈၸီႉသင်ႇသိုၵ်းဝႃႉ ၵမ်းၼႆႉသမ်ႉ မႃးႁဵတ်းၽိတ်းထႅင်ႈ လွင်ႈဢၼ်ဢဝ်သိူဝ်ႈၶူဝ်းသိုၵ်း SSPP သေ ပၼ်ၸုမ်းၵျႃႇၽႅၼ်ႉ ၸုမ်းၵျႃႇၽႅၼ်ႉ ႁိုဝ် ၸုမ်းၵႅင်ႉၶေႃးသဵၼ်ႇတိူဝ်ႇၼႆႉ သႂ်ႇႁေ ယူႇၼႂ်းၼႃႈတီႈဢုပ်ႉပိူင်ႇ SSPP ႁေ ႁဵတ်းမိူၼ်ၸိူင်ႉၼင်ႇတပ်ႉ သမ်ႉဢဝ်ၸုမ်းဝႃႉ ၵႂႃႇပႂ်ႉယၢမ်းထႅင်ႈသေ ဢၼ်ယူႇတၢင်းၼႂ်းၼၼ်ႉ ပဵၼ်ၸုမ်းၶႄႇ မေႃပႅတ်ႉမေႃလႅၼ်လၢႆလၢႆ။ ယဝ်ႉၵေႃႈ ဢၼ်သႂ်ႇသိူဝ်ႈၶူဝ်းသိုၵ်း SSPP ဢၼ်ၽၢမ်းတႃလွၵ်ႇတႃၶႄႇၼၼ်ႉၵေႃႈ ပဵၼ်ၸုမ်းၵျႃႇၽႅၼ်ႉ ပဵၼ်ၸုမ်းၶႄႇမေႃလႅၼ်ၼၼ်ႉလၢႆလၢႆ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ SSPP ႁဝ်းၶႃႈၼႆႉ ႁဵတ်းၽိတ်းမႃးၼမ်ႁႅင်းတႄႉတႄႉ တႃႇတေၵႄႈလိတ်ႈလႄႈ တႃႇတေပူၼ်ႉလွတ်ႈဢွၵ်ႇလႆႈ ၽၢႆႇတႂ်ႈမုၵ်ႉၸုမ်းၸၢဝ်းၶိူဝ်းဢွၼ်ႇၶဝ်ၼၼ်ႉ တေဢမ်ႇပဵၼ်လႆႈ။ ပေႃးဝႃႈႁိုင်ႁိုင်မႃး ပေႃးၼႆၸိုင် ၸုမ်းၵျႃႇၽႅၼ်ႉၼႆႉ တေမီးႁႅင်းယႂ်ႇသေသိုၵ်းၵူဝ်းၵၢင်ႉ တေမီးႁႅင်းယႂ်ႇသေသိုၵ်းဝႃႉထႅင်ႈလူးၵွၼ်ႇ။ ပေႃးဝႃႈၶဝ်ႁဵတ်းၸိူင်ႉၼႆယဝ်ႉ ၶဝ်လႆႈဢဝ်သိူဝ်ႈၶူဝ်းသိုၵ်း SSPP ၼၼ်ႉ ၵႂႃႇသူမ်သႂ်ႇယဝ်ႉ ႁဵတ်းၸိူင်ႉၼႆ ပေႃးၼႆၸိုင် ၵမ်းလိုၼ်းသုတ်းမႃး SSPP တေဢမ်ႇမီးၼႃႈမီးတႃသေ ၸုမ်းၵျႃႇၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၸိူဝ်းၼႆႉ တေႁဵတ်းႁႂ်ႈၼႂ်းမုၵ်ႉၸုမ်း SSPP ၼၼ်ႉ လူႉၵွႆၵႂႃႇဢမ်ႇႁၢင်ႉယဝ်ႉ။ ယႃႇပေမုင်ႈမွင်းယဝ်ႉလႃႈ လွင်ႈဝႃႈတႆး RCSS လႄႈ SSPP တေႁူမ်ႈၵၼ်လႆႈၼၼ်ႉ မၼ်းတိုၼ်းဢမ်ႇပဵၼ်မႃးလႆႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ SSPP ၼႆႉ ႁဵတ်းၽိတ်းယဝ်ႉ ဢမ်ႇမေႃၵႄႈလိတ်ႈ၊ ႁဵတ်းၽိတ်းယဝ်ႉ ဢမ်ႇယွမ်းႁပ်ႉတၢင်းၽိတ်း၊ ႁဵတ်းၽိတ်းယဝ်ႉ သမ်ႉဝႃႈတူဝ်ၸဝ်ႈၵဝ်ႇထုၵ်ႇမႅၼ်ႈယူႇတိၵ်းတိၵ်းလႄႈ ပွတ်ႈတႃႇ ၼႂ်းၼႃႈလိၼ်ဢၼ်တီႈၸုမ်းၵျႃႇၽႅၼ်ႉၶဝ်ယူႇၼၼ်ႉ သိုၵ်းဝႃႉၵေႃႈ တိုၼ်းတေဢမ်ႇလႆႈယူႇ။ ၵမ်းလိုၼ်းသုတ်းမႃး ပဵၼ်ၼႃႈတီႈဢုပ်ႉပိူင်ႇသိုၵ်းၵျႃႇၽႅၼ်ႉၵႂႃႇ ၶဝ်တေပဵၼ်လႅၵ်ႈလၢႆႈၸိုဝ်ႈဝႃႈၸိူင်ႉႁိုဝ်တႄႉ ဢမ်ႇႁူႉ။ ၵူၺ်းၵႃႈ မိူၼ်ၸိူင်ႉၼင်ႇသိုၵ်းၵူဝ်းၵၢင်ႉၵေႃႈ ႁႅင်းဢမ်ႇၼမ်တၢၼ်ႇသိုၵ်းၸုမ်းၵျႃႇၽႅၼ်ႉ။ ၵွပ်ႈပိူဝ်ႈဝႃႈ သိုၵ်းၵူဝ်းၵၢင်ႉၼႆႉ ႁႅင်းပၢႆးမၢၵ်ႈမီးၶဝ်တူၵ်းၵႂႃႇ တဵမ်မိူဝ်ႈပိူၼ်ႈၵူတ်ႇလၢင်ႉ ၽဵဝ်ႈမူၺ်ႉပႅတ်ႈၸုမ်းၵျႃႇၽႅၼ်ႉ တီႈလဝ်ႉၵၢႆႇၼၼ်ႉသေ ၵမ်းၼႆႉ ၸုမ်းၵျႃႇၽႅၼ်ႉၼၼ်ႉ သမ်ႉပၢႆႈမႃးယူႇဝႆႉတီႈတၢင်ႉယၢၼ်း တၢင်ႉယၢၼ်း ဝၢၼ်ႈႁႆး မိူင်းသူႈ ၵေးသီး လူင်းမႃးၽၢႆႇတၢင်းႁွင်ႇမိူင်းၼွင် ႁိုဝ် ဢၼ်ႁွင်ႉၸိုဝ်ႈဝႃႈမိူင်းၼၢင်း မိူၼ်ၸိူင်ႉၼင်ႇ ဝၢၼ်ႈဝၢပ်ႈၶဝ်ၸိူဝ်းၼႆႉ ပဵၼ်ၵျႃႇၽႅၼ်ႉယူႇလၢႆလၢႆယဝ်ႉ။ ၵမ်းၼႆႉ တေႁဵတ်းၸိူင်ႉႁိုဝ်ၵႄႈၶႆ ၼႂ်းၼႃႈလိၼ် SSPP ပိုၼ်ၽၢဝ်ႇဝႆႉဝႃႈ လင်ဝၼ်းထီႉ 10 တေဢမ်ႇမီးၸုမ်းၵျႃႇၽႅၼ်ႉၼႆ ဢမ်ႇမီးတႄႉၶႃႈ။ ၵူၺ်းၵႃႈ သမ်ႉဢဝ်သိူဝ်ႈၶူဝ်းသိုၵ်း SSPP ၼၼ်ႉ ၵႂႃႇပၼ်သေ ၵႂႃႇပၼ်ၶဝ်သူမ်သႂ်ႇသေ ၵမ်းၼႆႉ ပဵၼ်သိူဝ်ႈၶူဝ်းသိုၵ်း SSPP ပဵၼ်သိုၵ်း SSPP ၵႂႃႇတင်းပိုၵ်းယဝ်ႉၶႃႈ။ ဢၼ်ယူႇၼႂ်းၼႃႈတီႈ ဢၼ်ပဵၼ်မုၵ်ႉပဵၼ်ၸုမ်းသေ ႁဵတ်းၽိတ်းပၵ်းပိူင်မၢႆမီႈ ၵူႈၸုမ်းၸုမ်း ဢၼ်ပိူၼ်ႈၸွမ်းၵႂၢတ်ႇလၢင်ႉ ၽဵဝ်ႈမူၺ်ႉၸုမ်းၵျႃႇၽႅၼ်ႉၼၼ်ႉယူႇၼႆႉ ပဵၼ်သိုၵ်းၶူဝ်းၶဵဝ်ၵႂႃႇၵူႈတီႈယဝ်ႉၶႃႈ။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈၼၼ်ႉ ၶႃႈႁဝ်းၵေႃႈဢမ်ႇပေႃးပွင်ႇၸႂ်လီၶႃႈ လွင်ႈၼႆႉ။ SSPP ၶဝ်ပိုၼ်ၽၢဝ်ႇဝႆႉဝႃႈ တေဢမ်ႇပၼ်ၸုမ်းၵျႃႇၽႅၼ်ႉ ယူႇၼႂ်းၼႃႈတီႈၵုမ်းၵမ်။ ၵူၺ်းၵႃႈ ႁဵတ်းသင်လႄႈ သမ်ႉပဵၼ်ပႆႇလႅၵ်ႈလၢႆႈ ဢဝ်တၢင်းဝူၼ်ႉၸၼ်ႉတႅမ်ႇၼၼ်ႉ ၶဝ်ႈၵႂႃႇပၵ်းသဝ်းဝႆႉၸိူင်ႉၼၼ်ၶႃႈၼေႃႈ။ လီဢၢမ်းတႄႉတႄႉၶႃႈ လီဢၢမ်းတႄႉတႄႉ။ ၵွပ်ႈပိူဝ်ႈဢၼ်ၶႃႈလီဢၢမ်းၼႆႉ ၵွပ်ႈပိူဝ်ႈသင်လႄႈ ၶႃႈလီဢၢမ်းလႃႇ။ လၢတ်ႈမဵဝ်းၼိုင်ႈ ႁဵတ်းမဵဝ်းၼိုင်ႈ၊ လၢတ်ႈလွင်ႈၼိုင်ႈ သမ်ႉႁဵတ်းထႅင်ႈလွင်ႈၼိုင်ႈ။ ဢၼ်ၼႆႉၸိုင် တေမႃးမီးတၢင်းဝူၼ်ႉဢၼ်ၸၼ်ႉတႅမ်ႇၸိူင်ႉၼႆ ၶႃႈၵေႃႈဢမ်ႇပွင်ႇၸႂ်ၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ပွင်ႇၸႂ်ၼႆၵေႃႈ ပၼ်တၢင်းႁၼ်ထိုင်ၶႃႈၸၢႆးဝၼ်းမႃးလႆႈၶႃႈၼႃႈ။ သိုပ်ႇၼၼ်ႉသေဢမ်ႇၵႃး မိူၼ်ၸိူင်ႉၼင်ႇ ဢၼ်ၶဝ်ယၢႆႉတီႈသၼဵၼ်း ႁိုဝ် ၼႂ်းၸႄႈဝဵင်းလွၵ်ႉၸွၵ်ႇ ၶိုၼ်ႈၵႂႃႇဝႆႉတီႈၽၢႆႇတၢင်း ၸဵင်ႇႁွင်ႇဝၼ်းဢွၵ်ႇ ၸႄႈဝဵင်းမိူင်းၵိုင်ၼၼ်ႉၵေႃႈ မီးထႅင်ႈၸုမ်းၼိုင်ႈ။ ယဝ်ႉၵေႃႈ ၵမ်းၼႆႉ မိူၼ်ၸိူင်ႉၼင်ႇ ၼႂ်းၼႃႈတီႈၸိူဝ်းၼႆႉ သမ်ႉပဵၼ်ၼႃႈတီႈ SSPP လႄႈ ၸုမ်း UWSA ၵုမ်းၵမ်ဝႆႉလၢႆလၢႆ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶူဝ်းသိုၵ်း SSPP ၼၼ်ႉ ပိူၼ်ႈဢဝ်ၵႂႃႇသူမ်သႂ်ႇသေ တႃႇတေႁဵတ်းမိူၵ်ႈႁဵတ်းႁၢႆႉ တေႃႇၵူၼ်းမိူင်းႁဝ်းၵေႃႈ ပိူင်ၼိုင်ႈ။ ဢၼ်ၼႆႉ ၵႂႃႇႁဵတ်း သႂ်ႇလွင်ႈတၢင်းၸိူင်ႉၼၼ်သေ ၵမ်းၼႆႉ ပေႃးၵူၼ်းမိူင်းႁိုဝ် ၵူၼ်းဢွၵ်ႇၶၢဝ်ႇၶဝ်ႁူႉၵႂႃႇ လၢတ်ႈၵႂႃႇ ပေႃးၼႆၸိုင် SSPP ၼႆႉ သမ်ႉတေၸင်းၵူၼ်းမိူင်းထႅင်ႈ။ ၵွပ်ႈပိူဝ်ႈၼၼ်လႄႈ SSPP ၼႆႉ ႁႃႁဝ်သႂ်ႇႁူဝ် ဢမ်ႇမေႃယဝ်ႉမေႃတူဝ်ႈ ႁႃႁဝ်သႂ်ႇႁူဝ်ယဝ်ႉ ဢမ်ႇၵႃး သမ်ႉၵႂႃႇပႆ ၺွပ်းမဵၼ်းၵႂၢႆးမႃး ၽသူမ်ႁဝ်ထႅင်ႈ။ ဢၼ်ၼႆႉ မၼ်းပွင်ႇဝႃႈၸိူင်ႉႁိုဝ်ၼႆ ၽူႈထတ်းသၢင်ၶၢဝ်ႇႁဝ်းၶဝ် ၵူႈၸဝ်ႈၸဝ်ႈ ၶိုၼ်းထတ်းသၢင်တူၺ်းႁေ လၢတ်ႈၼႄၽွင်ႈၶႃႈလူး။ ဢၼ်ၼႆႉ ၶႃႈႁဝ်းယူႇၼႂ်းၼႃႈတီႈ ဢၼ်ႁဝ်းၶႃႈတူင်ႉၼိုင်ယူႇတႃႇသေႇၼၼ်ႉသေ ၸင်ႇလႆႈတႅမ်ႈတၢင်ႇလၢတ်ႈၶၢဝ်ႇပၼ် ပီႈၸၢႆးဝၼ်းႁဝ်းၶႃႈမႃးၸိူင်ႉၼႆ။ သင်ဝႃႈဢၼ်လႂ်ဢမ်ႇတဵမ်ထူၼ်ႈၵေႃႈ ပီႈၸၢႆးဝၼ်းႁဝ်းၶႃႈ တူၺ်းတူၺ်းသေ ၶိုၼ်းတႅမ်ႈသိူမ်ပၼ်ဢိတ်းၼိုင်ႈ။ ၵွပ်ႈပိူဝ်ႈဝႃႈ ၶၢဝ်းယၢမ်းဢၼ်တီႈၶႃႈႁဝ်းတႅမ်ႈၼႆႉ မၼ်းတေပဵၼ်ၶၢဝ်းယၢမ်းဢၼ်ၶၼ်ၽႆးၵူၺ်း ဢမ်ႇၸႂ်ႈၼင်ႈၵတ်းၵတ်းယဵၼ်ယဵၼ်သေ လႆႈသူင်ႇၶၢဝ်ႇပၼ်ၼႆၶႃႈၼေႃႈ။ ဢမ်ႇၶႂ်ႈဢွၵ်ႇၸိုဝ်ႈ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ပေႃးၶႃႈမႃးတူၺ်းၸွမ်းငဝ်းလၢႆး ပိူင်ပဵၼ်ၸိူင်ႉၼႆယဝ်ႉၼႆ ႁဝ်းၶႃႈတေႁဵတ်းၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈလႆႈႁူႉၶၢဝ်ႇၸိူင်ႉၼႆယဝ်ႉ ၵူၼ်းမိူင်းတႆးႁဝ်းၶႃႈ တေပိုင်ႈဢိင်ၸိူဝ်ႉယႂ်ႇလႆႈၸိူင်ႉႁိုဝ်ၶႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၵၢၼ်တီႈ SSPP ႁဝ်းၶႃႈႁဵတ်းၽိတ်းယူႇၼႂ်းဝၼ်းမိူဝ်ႈၼႆႉ တွင်ႈမီးလွင်ႈၵႄႈၶႆႁႃႉၼႆ ဢမ်ႇမီးၶႃႈ။ ၵူၺ်းၵႃႈ ႁႃလွင်ႈတၢင်းသုၵ်ႉၼၼ်ႉ ၶဝ်ႈမႃးၼႂ်းမိူင်းတႆးႁဝ်းၶႃႈတိၵ်းတိၵ်း၊ ႁႃလွင်ႈတၢင်းယၢပ်ႇၽိုတ်ႇၼၼ်ႉ မႃးပၼ်တႆးႁဝ်းၶႃႈတိၵ်းတိၵ်းၼႃႇ။ ဢၼ်ၼႆႉ ပီႈၼွင်ႉၶဝ် ၶိုၼ်းဝူၼ်ႉတူၺ်းၶႃႈလႄႈ။ လွင်ႈယုမ်ႇယမ်လႄႈ ဢမ်ႇယုမ်ႇယမ်ၼၼ်ႉ ၶႃႈႁဝ်းၵေႃႈဢမ်ႇၸၢင်ႈဝႃႈ။ လွင်ႈယုမ်ႇယမ်လႄႈ ဢမ်ႇယုမ်ႇယမ်ၼၼ်ႉ ၶႃႈႁဝ်းၵေႃႈဢမ်ႇၸၢင်ႈဝႃႈ။ ၵူၺ်းၵႃႈ ပႂ်ႉတူၺ်း ၼႂ်းၶၢဝ်းတၢင်းၼႃႈၼႆႉ တေလႆႈႁဵတ်းၸိူင်ႉႁိုဝ် တေလႆႈၵႂႃႇၸိူင်ႉႁိုဝ် တေလႆႈမီးၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ၸပ်းတႃပႂ်ႉတူၺ်းလီလီၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းတႆးႁဝ်းၶႃႈၼႆႉ ဢၼ် SSPP ၶဝ်ထိုင်ႁွတ်ႈယူႇၵူႈတီႈၼၼ်ႉၼႆႉ ႁႅင်းသိုၵ်းတႆးႁဝ်းၶႃႈ ၼႂ်းၸုမ်း SSPP ၼၼ်ႉ မၼ်းလူတ်းၵႄႇဢေႇဝၢင်းလူင်းတႄႉတႄႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈႁၼ်သႂ်ႇသိူဝ်ႈၶူဝ်းသိုၵ်း SSPP သေ ႁၼ်ၼမ်တႄႉတႄႉၼၼ်ႉၼႆႉ မၼ်းဢမ်ႇၸႂ်ႈသိုၵ်းတႆးၶႃႈ၊ မၼ်းပဵၼ်သိုၵ်းဝႃႉ UWSA လႄႈ ဢၼ်ၽိူမ်ႉထႅမ်ၶဝ်ႈမႃးထႅင်ႈၼႆႉၵေႃႈ တေပဵၼ်ၸုမ်းၵျႃႇၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၼၼ်ႉၶႃႈ။ ဢၼ်ၼႆႉၶႃႈၼႃႇ တႃႇတေဢုပ်ႉပိူင်ႇၽွင်းငမ်းလႄႈ တႃႇတေဢုပ်ႉပိူင်ႇလႆႈၼႂ်းမိူင်းတႆးၼၼ်ႉ SSPP တိုၼ်းဢမ်ႇထွမ်ႇသဵင်ၽႂ်ယဝ်ႉ၊ ဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်းယဝ်ႉ၊ တေလႆႈဢဝ်ၵၢင်ၸႂ်ၸဝ်ႈသိူဝ်ထႅၼ်ႈ ဝႃႈၵေႃႉလဵဝ်လုမ်းလုမ်းယဝ်ႉ။ ၸဝ်ႈသိူဝ်ထႅၼ်ႈၼႆႉ သမ်ႉတေလႆႈဢဝ်ၽႂ်ဝႃႈၼၼ်ၼႆ သမ်ႉတေလႆႈဢဝ်ၸဝ်ႈၸွမ်းမိူင်းဝႃႈလုမ်းလုမ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ သိူဝ်ထႅၼ်ႈဢၼ်ဝႃႈၼၼ်ႉ ၸဝ်ႈသိူဝ်ထႅၼ်ႈၼႆႉ ပေႃးႁဝ်းမႃးတူၺ်း တဵမ်မိူဝ်ႈမၼ်းတေၸႃႉဢွၵ်ႇၶွၵ်ႈၵေႃႈ မၼ်းမႃးၽွၵ်ႈသဵတ်ႈၸႃႇၼိူဝ်တႆးႁဝ်း၊ မႃးၽွၵ်ႈၼိူဝ်မုၵ်ႉၸုမ်း SSPP လႄႈ RCSS ႁဝ်းၼၼ်ႉ ႁဝ်းတိုၼ်းလႆႈႁၼ်တႅတ်ႈတႅတ်ႈတေႃးတေႃး ဢမ်ႇၸႂ်ႈၶႃႈႁႃႉ။ ၼႂ်းဝၼ်းမိူဝ်ႈၼႆႉ သူၸဝ်ႈတိုၵ်ႉၼပ်ႉယမ် လႄႈ ဢၼ်ၸဝ်ႈၸွမ်းမိူင်းဝႆႉၸႂ်ႁေ တေလွၵ်ႇၸႂ်ႉၵိၼ်လႆႈငၢႆႈငၢႆႈၼၼ်ႉၼႆႉ တေပဵၼ်ၸဝ်ႈသိူဝ်ထႅၼ်ႈ လႄႈ ၸဝ်ႈၵူင်းႁၢၼ် ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၸဝ်ႈသိူဝ်ထႅၼ်ႈ ၽၢႆႇမၢၼ်ႈၵေႃႈလႆႈ ၽၢႆႇဝႃႉၵေႃႈလႆႈ၊ ၸဝ်ႈၽူင်းႁၢၼ်ၼႆႉသမ်ႉ ၽၢႆႇမၢၼ်ႈဢမ်ႇပေႃးၵျၢင်ႉ ၵူၺ်းၵႃႈသမ်ႉၵျၢင်ႉၽၢႆႇတႃႇတေသႄႉတႆး တႃႇတေၶဝ်ႈႁူမ်ႈဢုပ်ႇဢူဝ်းတႆးၼႆႉ ဢမ်ႇမီးၶႃႈ ၸဝ်ႈၽူင်းႁၢၼ်ၼႆႉၼႃႇ။ မၼ်းပဵၼ်ၸိူင်ႉၼႆၶႃႈၼႆႉ။ ၵၢၼ်လုၵ်ႉၽိုၼ်ႉၼႂ်းမုၵ်ႉၸုမ်း SSPP ႁဝ်းၶႃႈၼၼ်ႉ မိူဝ်ႈလဵဝ်ၼႆႉ ဢၼ်ပိူၼ်ႈမွပ်ႈပႃးပၼ်ဢႃႇၼႃႇၼၼ်ႉ တေပဵၼ်ၸဝ်ႈၽူင်းႁၢၼ်လႄႈ ၸဝ်ႈသိူဝ်ထႅၼ်ႈၼႆႉ ၸဝ်ႈသိူဝ်ထႅၼ်ႈၼႆႉ တေပဵၼ်ၵေႃႉထီႉၼိုင်ႈ၊ ၸဝ်ႈၽူင်းႁၢၼ်ၼႆႉ တေပဵၼ်ၵေႃႉထီႉသွင်၊ ၸဝ်ႈသူႉလူမ်းလူင်ၼႆႉ တေဢဝ်ႁႂ်ႈမၼ်းၸိုဝ်ႈသဵင်မၼ်းလူႉၵွႆသေ ၵမ်းလိုၼ်းသုတ်းမႃး တေႁႂ်ႈမိူၼ်ၼင်ႇၸဝ်ႈတၢၼ်းဢွင်ႇ။ ပဵၼ်ၸိူင်ႉႁိုဝ်ၶႃႈ။ ၸဝ်ႈတၢၼ်းဢွင်ႇ ဝူၼ်ႉပွင်ႇၶွပ်ႈၸႂ်ထိုင် မိူဝ်ႈဢၼ်ယၢမ်ႈလႆႈႁူပ်ႉထူပ်းဢုပ်ႇဢူဝ်းၵၼ်တင်း ၵေႃႉသိုၵ်းၵေႃႉႁၢၼ် RCSS မိူင်းတႆးပွတ်းႁွင်ႇလႄႈ ၵမ်းလိုၼ်းသုတ်းမႃး ၸဝ်ႈတၢၼ်းဢွင်ႇ ပိူၼ်ႈႁွင်ႉၶိုၼ်ႈႁွတ်ႈပၢင်ၵုမ်လၢႆၵမ်းလႄႈ ၸဝ်ႈဢမ်ႇၶိုၼ်ႈ။ ၵမ်းလိုၼ်းသုတ်းမႃး ၸဝ်ႈသူႉၶဝ်ႈၵႂႃႇဢုပ်ႇဢူဝ်း လႄႈ တႃႇတေၶဝ်ႈၵႂႃႇဢုပ်ႇဢူဝ်းၵၼ် တီႈၼၼ်ႈတီႈၼႆႈၼႆသေ ၵူၺ်းၵႃႈ တီႈတႄႉ ၶႃႈတေဢမ်ႇလၢတ်ႈၶႃႈၼႃႇ။ ပေႃးလၢတ်ႈၼႆ မၼ်းတေတုမ်ႉတိူဝ်ႉၵူၼ်းၼႂ်းပိုၼ်ႉတီႈၼၼ်ႉသေယဝ်ႉ ၵမ်းၼႆႉ ၸဝ်ႈသူႉၼႆႉ သႂ်ႇၺၢၼ်ႇပၼ်ႁႅင်း ဢၼ်ပဵၼ်လုၵ်ႈၵဵပ်းၸဝ်ႈတၢၼ်းဢွင်ႇၼၼ်ႉသေ ႁႂ်ႈယိုဝ်းပႅတ်ႈၸဝ်ႈတၢၼ်းဢွင်ႇ။ မိူဝ်ႈလဵဝ် လုၵ်ႈၵဵပ်းၸဝ်ႈတၢၼ်းဢွင်ႇၼၼ်ႉ ယူႇဝႆႉၼႂ်းၵမ်မိုဝ်းၸဝ်ႈသူႉလႄႈ ပဵၼ်ၸဝ်ႈသူႉၵေႃႉၵမ်ႉထႅမ်ၸွႆႈပၼ်ႁႅင်း လုၵ်ႈၵဵပ်းၸဝ်ႈတၢၼ်းဢွင်ႇ ဢၼ်ဝႃႈၼၼ်ႉၶႃႈ။ ပေႃးသူၸဝ်ႈလႆႈႁူႉၵႂႃႇၸိူင်ႉၼႆယဝ်ႉ ၵမ်းလိုၼ်းသုတ်းမႃး ၸဝ်ႈသူႉၼႆႉ တေမီးဢီႈသင်ၶႃႈလႃႇ။ တေလႆႈၵိုတ်းၸိုဝ်ႈမၼ်း ၸိူင်ႉၼင်ႇၸဝ်ႈတၢၼ်းဢွင်ႇၼၼ်ႉၵူၺ်းၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈသူႉႁဝ်းၶႃႈ မိူဝ်ႈတိုၵ်ႉမီးႁႅင်းတူဝ်ႁႅင်းၸႂ်လႄႈ တိုၵ်ႉမီးႁႅင်းၶႅင်ႇတႃႉယူႇၼၼ်ႉၼႆ တၢၼ်ႇလီၽိုၼ်ႉဝၢႆႇၽၢတ်ႇဢွၵ်ႇ လွင်ႈၵၢၼ်သိုၵ်း ႁိုဝ် ၵၢၼ်မိူင်းၵၢၼ်ၸိူဝ်ႉၸၢတ်ႈ ဢၼ်ယူႇဝႆႉပႃႈတႂ်ႈပႃႇတီႇမႂ်ႇသုင်ၸိုင်ႈတႆး တႃႇပိူၼ်ႈတေၵဵပ်းပႅတ်ႈ တႃႇပိူၼ်ႈတေၵဵပ်းပႅတ်ႈ ၵူဝ်လႆႈၵိုတ်းၸိုဝ်ႈမၼ်း မိူၼ်ၸိူင်ႉၼင်ႇၸဝ်ႈတၢၼ်းဢွင်ႇ။ ၵွပ်ႈပိူဝ်ႈၼၼ်လႄႈ ၸဝ်ႈႁဝ်းယၢမ်ႈမႃးဢုပ်ႇဢူဝ်းၽၢႆႇ RCSS လၢႆပွၵ်ႈလၢႆၵမ်းသေ ဢမ်ႇပဵၼ်ၸွမ်းၼင်ႇၶေႃႈတူၵ်းလူင်းလႆႈၸႂ်ၵၼ်ၼၼ်ႉသေ ပဵၼ်ၶေႃႈဢၼ်လီပွင်ႇလီၽၢင်ႉ ၼႂ်းမုၵ်ႉၸုမ်း SSPP ဢၼ်မီးၼိူဝ်ၸဝ်ႈသူႈႁဝ်းၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၼႆႉ လီဢီးလူၵူၼ်းတီႈဢမ်ႇႁူႉ တီႈဢၼ်ပိူၼ်ႈလွၵ်ႇၸႂ်ႉၵိၼ်ၸိူဝ်းၼၼ်ႉႁေ ၸဝ်ႈႁဝ်းပွင်ႇၸႂ်ႁိုဝ်ဢမ်ႇပွင်ႇၸႂ် ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ ၶႃႈႁဝ်းလႆႈလၢတ်ႈဢွၵ်ႇၵႂႃႇလႄႈ ပၼ်ၽၢင်ႉၸဝ်ႈႁဝ်းယဝ်ႉ ယုမ်ႇႁိုဝ်ဢမ်ႇယုမ်ႇၼၼ်ႉတႄႉ ပဵၼ်ပုၼ်ႈတႃႇသုၼ်ႇတူဝ်ၸဝ်ႈႁဝ်းၵူၺ်း။ ၶႃႈႁဝ်းၸၢႆးဝၼ်း ဢမ်ႇၸၢင်ႈၵႂႃႇႁိုဝ် ဢထမ်ႇမတဵၵ်းတဵင်ႁႂ်ႈၸဝ်ႈႁဝ်းယုမ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ပဵၼ်ၵူၼ်းမႃးဢၼ်ဝႃႈၼႆႉ တႃႇတေသႄႉ တႃႇတေၼႄပိူၼ်ႈဢၼ်ဝႃႈၼႆႉ ပေႃးမႂ်ႇမီးလွင်ႈထတ်းသၢင် ႁိုဝ်ဢမ်ႇမီးၵေႃႉသူင်ႇၶၢဝ်ႇပၼ်တႅတ်ႈတေႃးၼၼ်ႉ ၶႃႈႁဝ်းတေဢမ်ႇလၢတ်ႈဢၼ်ၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၵၢၼ်လုၵ်ႉၽိုၼ်ႉ တႆးႁဝ်းၶႃႈ ပဵၼ်မႃးပၢၼ်သိုပ်ႇပၢၼ် ပိူၼ်ႈဢဝ်ၸဝ်ႈႁဝ်းလၢတ်ႈၵႂၢမ်းၼိုင်ႈၶေႃႈၼႆႉ ပိူၼ်ႈၶႂ်ႈယႃႉၸိုဝ်ႈသဵင်ၸဝ်ႈႁဝ်းၼိုင်ႈၵမ်း။ ပိူၼ်ႈႁႂ်ႈၸဝ်ႈႁဝ်းဢွၵ်ႇၼႃႈၼိုင်ႈပွၵ်ႈၼၼ်ႉ ပိူၼ်ႈၶႂ်ႈယႃႉၸိုဝ်ႈသဵင်ၸဝ်ႈႁဝ်းထႅင်ႈပွၵ်ႈသွင်။ ပိူၼ်ႈဢဝ်ၸဝ်ႈႁဝ်းဢွၵ်ႇလၢတ်ႈၵႂၢမ်းထႅင်ႈ ဢမ်ႇႁဵတ်းၸွမ်းၼင်ႇၶေႃႈတူၵ်းလူင်းလႆႈၸႂ်ၵၼ်ၼၼ်ႉ ၸိုဝ်ႈသဵင်ၸဝ်ႈႁဝ်းမၼ်းတေၵိုတ်းသင်ယဝ်ႉၶႃႈလႃႇ ပွၵ်ႈၵမ်းသၢမ် ဢၼ်ၼႆႉၶႃႈၼႃႇ။ ပေႃးၸဝ်ႈႁဝ်းပွင်ႇၸႂ်ပေႃးၼႆၸိုင် ဢၼ်ၼႆႉၶႃႈႁဝ်းၸၢႆးဝၼ်းၵေႃႈယိၼ်းၸူမ်း။ သင်ဝႃႈၸဝ်ႈႁဝ်းဢမ်ႇပွင်ႇၸႂ် ယုမ်ႇယမ်တူဝ်ၸဝ်ႈၵဝ်ႇဝႃႈႁဵတ်းလီယဝ်ႉ တႃႇတေယူႇပႂ်ႉဝၼ်းတၢႆၼႂ်းၼၼ်ႉၼႆၵေႃႈ ယူႇတီႈၸဝ်ႈႁဝ်းၵူၺ်းၶႃႈ။ ဢၼ်ၼႆႉၶႃႈၸၢႆးဝၼ်းၸင်ႇ ၵႂႃႇၽၢင်ႉလႄႈႁၢမ်ႈတပ်ႉၸဝ်ႈႁဝ်း မိူၼ်ၸိူင်ႉၼင်ႇလုၵ်ႈဢွၼ်ႇဢူင်မိုဝ်းၼၼ်ႉ ဢမ်ႇၸၢင်ႈႁဵတ်းၶႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းမုၵ်ႉၸုမ်း SSPP ႁဝ်းၶႃႈ မၼ်းၽိတ်းမႃးႁၢဝ်ႈႁႅင်းၼႃႇႁဝ်းၶႃႈ။ ၵမ်းၼႆႉ ပေႃးဢၼ်ၼႂ်းၼႃႈတီႈသိုၵ်း SSPP ႁဝ်းၶႃႈ တိုၵ်ႉမီးယူႇပေႃးၼႆၸိုင် ဢၼ်ပိူၼ်ႈတေႁၵ်းလင်ၸဝ်ႈၶဝ်ၼၼ်ႉ ဢမ်ႇၸႂ်ႈၸုမ်းသိုၵ်း RCSS ၶႃႈ။ တေပဵၼ်ၸုမ်းသိုၵ်းဝႃႉ တေပဵၼ်ၸုမ်းသိုၵ်းမၢၼ်ႈ တေပဵၼ်ၸုမ်းသိုၵ်းလွႆ တေပဵၼ်ၸုမ်းသိုၵ်းၵူဝ်းၵၢင်ႉၶဝ်ၼႃႇ တေပဵၼ်ၸုမ်းသိုၵ်းၵူဝ်းၵၢင်ႉၶဝ် ၸႃႉၵႂႃႇၸိူဝ်းၼႆႉ ဢမ်ႇၸႂ်ႈၸုမ်းသိုၵ်း RCSS တေႁၵ်းလင်ၸဝ်ႈႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ဢွၵ်ႇမႃးပၼ်ၽၢင်ႉၵၼ်ၼႆႉ မၼ်းတေလီၶဝ်။ ၵူၺ်းၵႃႈ ဢၼ်ႁဵတ်းၽိတ်းလူင်လၢင် ဢၼ်ႁၢဝ်ႈႁႅင်းလီပိူၼ်ႈ ၼႂ်းၸူဝ်ႈၸၢတ်ႈပၢၼ်သိုၵ်း SSPP ၼႆႉ ဢဝ်သိူဝ်ႈၶူဝ်းသိုၵ်း SSPP ၵႂႃႇပၼ်ၸုမ်းၵျႃႉၽႅၼ်ႉၼုင်ႈသႂ်ႇၼၼ်ႉၼႃႇ ဢၼ်ၼႆႉၽိတ်းႁႅင်းတႄႉႁႅင်းဝႃႈၶဝ်။ ၵွပ်ႈပိူဝ်ႈသင် ၸုမ်းၵျႃႉၽႅၼ်ႉၼႆႉ ၶဝ်ႁဵတ်းၽိတ်းပၵ်းပိူင်ဢီႈသင်လႃႇ။ ၵူႈလွင်ႈလွင်ႈ ၼႂ်းၵမ်ႇၽႃႇၼႆႉ ပိူၼ်ႈဢမ်ႇၵျိူၵ်ႈ ၶဝ်ႁဵတ်းလွင်ႈၽိတ်းပၵ်းပိူင်မၢႆမီႈၼၼ်ႉ ၵူႈပိူင်ပိူင်။ ၼိုင်ႈ လွၵ်ႇလႅၼ်ၵိၼ်ငိုၼ်းပိူၼ်ႈၼိူဝ်ဢွၼ်ႊလၢႆႊ။ သွင် လွင်ႈၵၢၼ်ၵႃႉၶၢႆ လွင်ႈၵၢၼ်ၵႃႉၶၢႆ ဢၼ်ၵူၼ်းထႆးၶဝ်ဝႃႈ ဢဝယဝ ဢၼ်ဝႃႈၼၼ်ႉ မၼ်းပဵၼ်ၶိူင်ႈတႆႁူဝ်ၸႂ်လႄႈ မၢၵ်ႇၶၢင်ႈႁဝ်း မၢၵ်ႇလၼ်းႁဝ်းၸိူဝ်းၼႆႉ မၼ်းတေမိူၼ်ၸိူင်ႉၼင်ႇဝႃႈ ဢသၢၵ်ႈၼၼ်ႉ ၶဝ်တေဢဝ်ဢသၢၵ်ႈဢၼ်လဵၵ်ႉလဵၵ်ႉႁေ ၵႂႃႇ ပေႃးဝႃႈၵႂႃႇယဝ်ႉ ဢမ်ႇႁူႉၵႂၢမ်းသင် ဢမ်ႇမေႃလႅတ်း ဢမ်ႇမေႃသႅဝ်း ပေႃးၼႆၸိုင် ၶဝ်တေဢဝ်သူင်ႇၵႂႃႇႁေၵေႃႈၵႂႃႇ ဢဝ်မိူၼ်ၸိူင်ႉၼင်ႇဝႃႈ ၵႂႃႇယႃႉဢဝ်ဢၼ်ၼႆႉဢၼ်ၼႆႉၼႆ ၶဝ်ၸႂ်ၶႅင် တေသူင်ႇၶဝ်ႈတၢင်းမိူင်းၶႄႇ တေသူင်ႇၶဝ်ႈၵႂႃႇတၢင်းမိူင်း ဢၼ်ပိူၼ်ႈလူဝ်ႇၼၼ်ႉၶဝ်။ ဢၼ်ၼႆႉပဵၼ်မီးၵႃႈၶၼ်ယႂ်ႇလူင်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၼႂ်းၸုမ်းၵျႃႉၽႅၼ်ႉၼႆႉ မၼ်းႁဵတ်းၵူႈမဵဝ်းမဵဝ်း ဢၼ်ၽိတ်းပၵ်းပိူင်မၢႆမီႈၼႃႇ လွင်ႈတေႃႇလွင်း လွင်ႈႁဵတ်းၵၢၼ်ဢၼ်ၵႃႉၶၢႆၵူၼ်း ၵႃႉၶၢႆၶိူင်ႈၼႂ်းၵူၼ်း ႁဵတ်းၵူႈပိူင်ပိူင်ၼၼ်ႉၶႃႈ ဢၼ်ၽိတ်းပၵ်းပိူင်ၼႆႉၼႃႇ ယဝ်ႉၵေႃႈဢဝ်ၵႂႃႇၶၢႆ မိူၼ်ၸိူင်ႉၼင်ႇမိူင်းၶႄႇၼႆႉ ပဵၼ်မိူင်းဢၼ်ထီႉၼိုင်ႈ ဢၼ်ၶၢႆလွင်ႈၶိူင်ႈၼႂ်းၵူၼ်း မၢၵ်ႇႁူဝ်ၸႂ်ဝႃႈ မၢၵ်ႇတပ်း မၢၵ်ႇၶၢင်ႈ ၵူႈသၢမ်သႅၼ်ပိူင်ၼႆႉ မိူင်းၶႄႇပဵၼ်ဢၼ်ထီႉၼိုင်ႈၶႃႈၼႃႇ ဢၼ်ႁပ်ႉသိုဝ်ႉလႄႈဢၼ်ၶၢႆဢွၵ်ႇ လွင်ႈၶိူင်ႈၼႂ်းၵူၼ်း လွင်ႈဢၼ်ၵူၼ်းႁဝ်းၶႃႈမီးၸိူဝ်းၼႆႉ မၼ်းပဵၼ်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ၵူႈမိူင်းမိူင်း ပိူၼ်ႈဢၼ်ၵူတ်ႇလၢင်ႉၽဵဝ်ႈမူၺ်ႉပႅတ်ႈ ၵမ်းၼႆႉ SSPP ႁဝ်းၶႃႈသမ်ႉမႃး ဢဝ်တေဢဝ်ႁူမ်ႇလူမ်ႈႁေ တေပႂ်ႉၵိၼ် ငိုၼ်းသူးငိုၼ်းလၢပ်ႈတီႈၶဝ်ၼၼ်ႉ မၼ်းၵိုင်ႇလီယဝ်ႉၶႃႈၼႄႇ မၼ်းၵိုင်ႇတၢၼ်ႇယဝ်ႉၶႃႈၼႄႇ။ ၸိူဝ်ႉႁိူဝ်ႇငိူၼ်ႈၶႆႈႁဝ်းၶႃႈၼၼ်ႉ မၼ်းတေဢမ်ႇတူၵ်းသုမ်းၵႂႃႇတိၵ်းတိၵ်းယဝ်ႉၶႃႈၼႄႇ။ ဢၼ်ၼႆႉၶႃႈလီဝူၼ်ႉတႄႉတႄႉ လီၸဵၼ်းၸႃးၵႆၵႆၶႃႈဢေႃႈၼႆႉ ၼႃႇ လီၸဵၼ်းၸႃးၵႆၵႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူႈမိူင်းမိူင်းၼႆႉ ပိူၼ်ႈၸပ်းတႃပႂ်ႉတူၺ်းၸုမ်းၵျႃႉၽႅၼ်ႉၼႆႉၶႃႈ ပိူၼ်ႈၽဵဝ်ႈလၢင်ႉၵူတ်ႇလၢင်ႉၵူႈတီႈတီႈၶႃႈ။ ၵူၺ်းၵႃႈႁဝ်းသမ်ႉ ဢမ်ႇႁူႉလွၵ်းလၢႆးပၵ်းပိူင် တႃႇတေလႆႈငိုၼ်းမႃးသေ လႆႈႁၼ်ငိုၼ်းဢွၼ်ႇဢိတ်းဢွတ်း ၸႂ်တူဝ်ၸႂ်ၵီႈ သမ်ႉယွမ်းဢဝ် ၸိုဝ်ႈသဵင် မုၵ်ႉၸုမ်း ၸိုဝ်ႈသဵင် ဢၼ်ဝႃႈၸဝ်ႈမႄႈၼၢင်းႁိူၼ်းၶမ်း ၶုၼ်ႁေႃၶမ်းတႆးႁဝ်း ႁဵတ်းသၢင်ႈမႃးဝႆႉပၼ်ၼၼ်ႉ ၵႂႃႇၶၢႆၵိၼ် ပေႃးဢမ်ႇၵိုတ်းဢမ်ႇလိူဝ်သင်ၼႆ ထုၵ်ႇလီပဵၼ်ယူႇၶႃႈႁႃႉ၊ ထုၵ်ႇလီႁဵတ်းၸွမ်းၼင်ႇပိူင်ဢၼ်ၸဝ်ႈၶဝ်ဝၢင်းဝႆႉယူႇၶႃႈႁႃႉၼႆ ၶိုၼ်းထတ်းတူၺ်းၶႃႈလႄႈ ၼေႃႈ ၶိုၼ်းထတ်းတူၺ်းၶႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉၼၼ်ႉ ပိူင်ပဵၼ်ဢၼ်တူၵ်းတႅမ်ႇ ႁဝ်းၶႃႈသမ်ႉတေဝႃႈမၼ်းၶိုၼ်ႈသုင်။ ၵူၺ်းၵႃႈ ပၢႆးမၢၵ်ႈမီးၼႆႉ ၽႂ်ၽႂ်ၵေႃႈၶႂ်ႈမီးၶႃႈဢေႃႈ။ ဢမ်ႇၸႂ်ႈၸဝ်ႈၶဝ်ၵူၺ်းၶႃႈ ၶႂ်ႈမီး။ ပေႃးဝႃႈႁဝ်းဢၼ်ပဵၼ်ႁႅင်းၵၢၼ်ယၢၼ်မိူင်းၼႆႉၵေႃႈ ႁဝ်းၶႃႈၶႂ်ႈမီးယူႇမီးၵိၼ် ၸိူင်ႉပိူၼ်ႈၼႆႉ ႁဝ်းၸင်ႇလႆႈၽၢတ်ႇဝၢၼ်ႈယၢၼ်မိူင်း မႃးႁဵတ်းၵၢၼ်ႁႃလဵင်ႉတွင်ႉယူႇမိူင်းပိူၼ်ႈၶႃႈ။ ဢၼ်သူၸဝ်ႈႁဵတ်းယူႇၼၼ်ႉ သမ်ႉတေလႆႈဢဝ်ဢသၢၵ်ႈသၢႆၸႂ်ပိူၼ်ႈ ၶၢႆၵိၼ်ပႃးၶဝ်။ ႁဵတ်းၵူႈမဵဝ်းၶႃႈ ႁဵတ်းၵူႈပိူင်။ ၼၢင်းယိင်းဢၼ်ႁၢင်ႈလီ လုၵ်ႈယိင်းၼၢင်းသၢဝ်ပိူၼ်ႈ ဢၼ်လွၵ်ႇလႆႈမႃးလႄႈ ဢဝ်ၵႂႃႇဝႆႉၼႂ်းၸုမ်းၵျႃႇၽႅၼ်ႉၼၼ်ႉ တေဝၢင်းၶပ်း ႁိုဝ် ဢထမ်ႇမတဵၵ်းတဵင် ႁဵတ်းၵူႈလွင်ႈလွင်ႈ ဢဝ်ၵႂႃႇႁဵတ်းၽလူဝ်းၵႃးၶၢႆႁိုဝ် ဢမ်ႇၼၼ် ဢၼ်တီႈပိူၼ်ႈဝႃႈ ပဵၼ်ၽၢပ်ႇပူဝ်ႉပိူၺ်ႇ ၸႃႉၵႂႃႇၸိူဝ်းၼၼ်ႉ မၼ်းတေပဵၼ်မႃးၸိူင်ႉၼႆ။ ၶဝ်ႁဵတ်းၵူႈလွင်ႈ ပေႃးႁဵတ်းယဝ်ႉၼႆ ၸုမ်းၼႆႉ လႆႈၵႃႈၼႆႉယဝ်ႉၼႆ တေၶၢႆၵႂႃႇပၼ်ထႅင်ႈၸုမ်းၼိုင်ႈ။ ၸုမ်းၼႆႉယူႇတီႈၼႆႈ ၸုမ်း မိူၼ်ၸိူင်ႉ KK ပၢၵ်ႉ မိူင်းယၢင်းလႅင် ၶဝ်ဢဝ်ယၢႆႉၵႂႃႇဝႆႉတီႈလႂ် ၶဝ်ပႆႇပိုတ်ႇၽူၺ်တူဝ်တူၼ်းတီႈတႄႉ။ ၵူၺ်းၵႃႈ ဢမ်ႇၸႂ်ႈသိုၵ်းမၢၼ်ႈၺွပ်းႁေ သူင်ႇမိူင်းၶႄႇ ဢမ်ႇၺွပ်းလႆႈၶႃႈ။ ဢၼ်တီႈသိုၵ်းမၢၼ်ႈၵႂႃႇယႃႉပႅတ်ႈတီႈ KK ပၢၵ်ႉ တီႈၼႂ်းၼႃႈတီႈ သိုၵ်းၸုမ်း BGF ယၢင်း တပ်ႉယၢင်းပႆႇလႅၼ်လိၼ်ၼၼ်ႉၼႆႉ မၼ်းပဵၼ်ယႃႉပႅတ်ႈႁူင်း ဢၼ်တီႈဝႃႈ တေထၢင်ႇထိူမ်ႁိုဝ် တေႁႂ်ႈပိူၼ်ႈဢမ်ႇထၢင်ႇထိူမ်ၶဝ် တႃႇတေပိုတ်ႇထႅင်ႈလႆႈၼၼ်ႉ ပိူၼ်ႈႁဵတ်းၸိူင်ႉၼၼ်ၵူၺ်း။ ဝၢင်းၽႅၼ်ဢၼ်ၼႆႉ ၶႄႇလႄႈမၢၼ်ႈ ႁူမ်ႈမိုဝ်းၵၼ်သေႁဵတ်း ၸုမ်းၵျႃႇၽႅၼ်ႉၼႆႉ ႁဵတ်းပၼ်ၽွၼ်းလီမိူင်းၶႄႇၸိူင်ႉႁိုဝ်လႃႇၼႆ။ ဢၼ်တီႈႁဵတ်းပၼ်ၽွၼ်းလီမိူင်းၶႄႇၼႆႉၼႆႉ မိူင်းၶႄႇၼႆႉလူဝ်ႇၼႃႇၶႃႈ လွင်ႈဢၼ်ၶိူင်ႈၼႂ်းၵူၼ်း တီႈဢၼ်ၸႂ်ႉလႆႈၼႆႉ။ ၵမ်းၼႆႉ ဢၼ်ၶႄႇ ဢၼ်မေႃလွၵ်ႇမေႃလႅၼ်ၼႆႉသမ်ႉ ၶဝ်ႁဵတ်းၸိူင်ႉႁိုဝ်လႃႇ။ တေဢဝ်ၵူၼ်းဢၼ်မီးၸိုဝ်ႈသဵင် တေလွၵ်ႇလႅၼ်ဢဝ်ၵူၼ်းမီးၸိုဝ်ႈသဵင် ဢၼ်မီးပၢႆးပိင်ႇၺႃႇ လၢတ်ႈလႆႈၵႂၢမ်းလၢႆၶေႃႈလၢႆၽႃႇသႃႇၸိူဝ်းၼၼ်ႉၼႆႉ ၵႂႃႇယူႇၼႂ်းၸုမ်းၶဝ် လႅၼ်ဢဝ်ၸိူဝ်းၼၼ်ႉမႃး။ ပေႃးဝႃႈလွၵ်ႇမႃးယဝ်ႉ မၼ်းဢမ်ႇလႅတ်းဢိူဝ်ႈ မၼ်းဢမ်ႇမေႃပႅတ်ႉမေႃလႅၼ်ဢိူဝ်ႈ မၼ်းဢမ်ႇမေႃႁႃၵိၼ်ဢိူဝ်ႈၼႆ ဢၼ်ၼၼ်ႉ ၶဝ်တေသူင်ႇၶဝ်ႈၵႂႃႇ တႃႇတေဢဝ်ၶိူင်ႈၼႂ်းမၼ်းၶၢႆၶႃႈၼႃႇ။ ဢၼ်ၼႆႉၶႃႈ ပီႈၼွင်ႉၶဝ် ဝူၼ်ႉတူၺ်းလီလီ သင်ဝႃႈ ၵႃႇၺႃးလုၵ်ႈလၢင်းၵၢင်တဝ်ႈသူ ဢၼ်ၸိုဝ်ႈသဵင်မီးယူႇ ၵူၺ်းၵႃႈ တူဝ်ႁၢႆၵႂႃႇ တႄႇမိူဝ်ႈပီလႂ်ပၢၼ်လႂ်လႄႈ ဢမ်ႇႁၼ်ၶိုၼ်ႈမႃးၼၼ်ႉ သူၸဝ်ႈ ၸွင်ႇဝူၼ်ႉၶွပ်ႈလႆႈတီႈၼႆႈၶႃႈႁိုဝ်။ ႁဝ်းၶႃႈသမ်ႉ တေပၼ်တပ်ႉသိုၵ်း ဢၼ်ဝႃႈပဵၼ်တပ်ႉသိုၵ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ပဵၼ်တပ်ႉသိုၵ်းၵၢင်ၸႂ်ၵူၼ်းမိူင်းတႆးႁဝ်းၶႃႈ ဢၼ်လွၵ်ႇလႅၼ်ဝႃႈ ႁဵတ်းၵၢၼ်ၸိူဝ်ႉၸၢတ်ႈလႄႈ ႁဵတ်းၵၢၼ်မိူင်းႁဝ်းၶႃႈၼၼ်ႉ ပဵၼ်တပ်ႉသိုၵ်းလႆႈယူႇႁိုဝ်ၼႆ ဢၼ်ၼႆႉ ၶိုၼ်းဝူၼ်ႉတူၺ်းၶႃႈၼႃႇ ၶိုၼ်းဝူၼ်ႉတူၺ်း။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၶၢဝ်ႇၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်းၶႂ်ႈသႄႉ။ ၵူၺ်းၵႃႈ လွင်ႈတႄႉၼၼ်ႉ ၽႂ်တေႁူႉလႃႇ။ ပေႃးႁဝ်းၶႃႈၵူၼ်းလၢတ်ႈၶၢဝ်ႇၼႆႉ ဢမ်ႇလၢတ်ႈပၼ် ယဝ်ႉၵေႃႈ ဢၼ်တီႈၶႃႈႁဝ်းလၢတ်ႈပၼ်ၼႆႉ ပေႃးဢမ်ႇမီးၵူၼ်းသူင်ႇၶၢဝ်ႇၶႃႈႁဝ်း ဢဝ်ၶၢဝ်ႇသူင်ႇဢွၵ်ႇမႃးပၼ်ၼႆ ၶႃႈႁဝ်းတေႁူႉလႆႈၸိူင်ႉႁိုဝ်ဝႃႈ ၼႂ်းၼႃႈတီႈလႂ်မီး ၼႂ်းၼႃႈတီႈလႂ် ယူႇတီႈလႂ် မီးတီႈလႂ် ဢၼ်ဝႃႈၼၼ်ႉ ၶႃႈႁဝ်းတေႁဵတ်းႁိုဝ်ႁူႉၶႃႈ။ ဢၼ်ၼႆႉၶႃႈဢေႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းႁိုဝ် ဢမ်ႇၼၼ်ၵေႃႈ သိုၵ်းဢၼ်ပဵၼ်ၵေႃႉႁၵ်ႉၸိူဝ်ႉၸၢတ်ႈၸၢတ်ႈၸၢင်ႇၼၼ်ႉၼႆ လီလႆႈၸွႆႈၵမ်ႉထႅမ် ၵူၼ်းဢွၵ်ႇၶၢဝ်ႇ ၵူၼ်းတၢင်ႇၶၢဝ်ႇ ပၼ်ႁႅင်းၶၢဝ်ႇ လႄႈ ၸွႆႈသျႄးပၼ်ၶၢဝ်ႇ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ပေႃးလႆႈႁူႉ လႆႈထွမ်ႇ လႆႈယိၼ်းၵၼ်ၵႂႃႇ ၵူႈတီႈၵူႈတၢင်းၶၢဝ်ႇ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်တႄႉမီးတႄႉၼၼ်ႉၼႆ ၵမ်ႈၽွင်ႈ ၵူၼ်းဢွၵ်ႇၶၢဝ်ႇၼႆႉ ၶႂ်ႈဢဝ်ယွတ်ႈၵူၼ်းတူၺ်းႁိုဝ် ဢမ်ႇၼၼ် ဢမ်ႇၸႂ်ႈလွင်ႈတႄႉႁိုဝ်ၼႆ ၶႃႈႁဝ်းဢမ်ႇႁူႉ။ ၵူၺ်းၵႃႈ ဢၼ်ၶႃႈႁဝ်းလႆႈလၢတ်ႈမႃးၸိူဝ်းၼႆႉ ပဵၼ်လွင်ႈတႄႉ။ ၵွပ်ႈပိူဝ်ႈဝႃႈ သူၸဝ်ႈႁူႉဝႃႈ ပဵၼ်လွင်ႈလွၵ်ႇလႅၼ်ဢိူဝ်ႈ၊ သူၸဝ်ႈသမ်ႉဝႃႈ ပဵၼ်လွင်ႈတႄႉ။ ပေႃးပဵၼ်လွင်ႈတႄႉ သူၸဝ်ႈသမ်ႉဝႃႈ ပဵၼ်လွင်ႈလွၵ်ႇလႅၼ်ၼၼ်ႉ ဢၼ်ၼၼ်ႉ မၼ်းပဵၼ်ပၢႆးဝူၼ်ႉသူၸဝ်ႈ၊ ၵဝ်ၶႃႈတေၵႂႃႇႁၢမ်ႈဢမ်ႇလႆႈၶႃႈၼႃႈ။ မၼ်းပဵၼ်ၸိူင်ႉၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ပိူင်ပဵၼ်ဢၼ်ၼႆႉ မၼ်းပဵၼ်ပိူင်ပဵၼ်ဢၼ်ယၢပ်ႇၽိုတ်ႇ မၼ်းပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးလၢတ်ႈၸိူင်ႉၼႆယဝ်ႉၼႆ မၼ်းတေပဵၼ်ၵႂႃႇၸိူင်ႉၼႆၵေႃႈ မၼ်းယူႇတီႈသူၸဝ်ႈၶိုၼ်းဝူၼ်ႉ မူၼ်ႉမႄးထတ်းသၢင် လႄႈ ပၼ်တၢင်းႁၼ်ထိုင်ၵူၺ်း။ ဢမ်ႇၸႂ်ႈလွင်ႈလႃႇလႄႈ တေပဵၼ်လွင်ႈသဵၼ်ႈၸႃး ဝူၼ်ႉပူၼ်ႉတႃၵူၼ်းတင်းၼမ်လႆႈၼႃႈ။ ဢၼ်ၼႆႉ ၶႃႈႁဝ်းတေပၼ်တၢင်းႁၼ်ထိုင်ၸိူင်ႉၼႆ။ ၵွပ်ႈပိူဝ်ႈၼၼ်လႄႈ ပိူင်ပဵၼ်ဢၼ်ၼႆႉ ပေႃးႁဝ်းၶႃႈတေပွႆႇဝႆႉ လႄႈ ႁဝ်းၶႃႈတေယူႇယဵၼ်ယဵၼ် လပ်းႁူလပ်းတႃပိူၼ်ႈ ပၼ်ပိူၼ်ႈႁဵတ်းၶဵၼ်ယူႇ ပေႃးၼႆၸိုင် ၵူၼ်းမိူင်းပိူၼ်ႈထုၵ်ႇပဵၼ်ယိူဝ်ႇယဝ်ႉ။ ၵမ်းလိုၼ်းသုတ်းမႃး လုၵ်ႈယိင်းၼၢင်းသၢဝ် ၵူၼ်းမၢဝ်ႇ ၵူၼ်းၼုမ်ႇ ၼႂ်းမိူင်းတႆးႁဝ်းၶႃႈ တေပဵၼ်ယိူဝ်ႇၵႂႃႇၸွမ်းဢမ်ႇႁၢင်ႉ။ ၵွပ်ႈပိူဝ်ႈၼၼ်လႄႈ ပၢႆးပိင်ႇၺႃႇၼႂ်းမိူင်းတႆးႁဝ်းၶႃႈ မၼ်းပႆႇၶိုၼ်ႈသၢင်ႈၶိုၼ်ႈသုင် ပဵင်းမိူင်းပိူၼ်ႈ။ ယဝ်ႉၵေႃႈ မိူင်းပိူၼ်ႈၼၼ်ႉ မၼ်းၵတ်းယဵၼ်ၵွၼ်းၶေႃ လွင်ႈမၢၵ်ႈမီးလီပဵၼ် ၽႂ်ၽႂ်ၵေႃႈၶႂ်ႈလႆႈ။ ၵူၺ်းၵႃႈ လုၵ်ႈဢွၼ်ႇ လၢၼ်တႆးႁဝ်းၶႃႈ ဢၼ်တိုၵ်ႉယႂ်ႇမႃးၵႃႈသုင်မႃးၼၼ်ႉၵေႃႈ ၶႂ်ႈမၢၵ်ႈၶႂ်ႈမီးမိူၼ်ပိူၼ်ႈ။ ၵူၺ်းၵႃႈ တေၸွမ်းငဝ်းလၢႆး ဢၼ်ၸုမ်းၶႄႇမေႃလႅၼ်ၶဝ်ႁဵတ်းယူႇၼႆႉၶႃႈႁိုဝ်ၼႆ ဢၼ်ၼႆႉ ပေႃးႁဝ်းၶႃႈဢမ်ႇမႃးၸွႆႈၵၼ် ႁဝ်းတေႁႄႉၵင်ႈၸိူင်ႉႁိုဝ်လႆႈၶႃႈ။ ဢၼ်ၼႆႉဢေႃႈ လီလႆႈပၼ်ၽၢင်ႉၵၼ်တႄႉတႄႉ၊ လီလႆႈၸွမ်းၼင်ႇပိူင်ပဵၼ် ဢၼ်တေလႆႈႁဵတ်းၼၼ်ႉတႄႉတႄႉၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ။ ပေႃးဝႃႈႁဝ်းၶႃႈလၢတ်ႈၵႂႃႇၸိူင်ႉၼႆယဝ်ႉ သူၸဝ်ႈသမ်ႉပႆႇပွင်ႇၸႂ် ပေႃးၼႆၸိုင် ဢၼ်တေပဵၼ်မႃးထႅင်ႈၼၼ်ႉ ပဵၼ်မႃးၸွမ်းသၽႃႇဝႁိုဝ် ဢမ်ႇၸႂ်ႈသၽႃႇဝႁိုဝ်ၼႆၼၼ်ႉ ယူႇတီႈ ၵူၼ်းႁဝ်းၵူႈၵေႃႉ မေႃထတ်းသၢင်လႄႈ ၸွမ်းတူၺ်းၵူၺ်းၼႆၼၼ်ႉ တေႁၼ်ၸႅင်ႈလႅင်းယူႇၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ ယွၼ်းၼွမ်းၶႃႈၼေႃႈ ၼႂ်းဝၼ်းထီႉ 17 11 လိူၼ် ပီ 2025 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈၼႂ်းၼႃႈလိၼ်တႆးလႅင် ၵုမ်းၵမ် လႄႈ ပဵၼ်ပၢင်တိုၵ်းၵၼ်တင်း သိုၵ်းၶၢင် KIA ၼၼ်ႉၶႃႈၼေႃႈ။ သိုၵ်းတႆးလႅင် SNA သိမ်းဢဝ်လႆႈၶိုၼ်း ဢွင်ႈတီႈ လွင်ႈယႂ်ႇတႃႇပၢႆးၵၢၼ်သိုၵ်း ဢၼ်မီးႁိမ်းဝဵင်းဝၢၼ်ႈမွၵ်ႇ ဝၼ်းထီႉ 17 11 လိူၼ် ပီ 2025 ၼေႃႇႁၢၼ်ၼႆႉၶႃႈၼေႃႈ။ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တိုၵ်းသိမ်းဢဝ်ၶိုၼ်း ႁူင်းႁဵၼ်း ၼႃႇလတႃႉ ႁူင်းႁဵၼ်းၽၢႆႇပူၵ်းပွင်ပိုၼ်ႉတီႈ လႅၼ်လိၼ်လႄႈ ၸၢဝ်းၶိူဝ်း ဢၼ်ပဵၼ်ဢွင်ႈတီႈ လွင်ႈယႂ်ႇတၢင်းၵၢၼ်သိုၵ်း ဢၼ်မီးႁိမ်းဝဵင်းဝၢၼ်ႈမွၵ်ႇ ၼႃႈလိၼ်တိူင်းၸႄႈၵႅင်း ပွတ်းၼိူဝ်ၼၼ်ႉယဝ်ႉ လႆႈႁူႉၼင်ႇၼႆ။ မိူဝ်ႈၼႂ်းဝၼ်းထီႉ 17 11 လိူၼ် ပီ 2025 ၼၼ်ႉ သိုၵ်းတႆးလႅင်ၼႆႉ ယၢမ်းဝၢႆးဝၼ်း မွၵ်ႈ 12 မူင်းၼၼ်ႉ တပ်ႉသိုၵ်းတႆးလႅင် SNA လႆႈၶိုၼ်းသိမ်းဢဝ်လႆႈၶိုၼ်းသေ တပ်ႉသိုၵ်းသဝ်းၶေႃၶၢင် KIA တပ်ႉၸုမ်း တပ်ႉသိုၵ်း PDF လႄႈ တပ်ႉသိုၵ်း ၵႃႉတူ KATU ARMY ၶဝ် လႆႈၶိုၼ်းထွၼ်ထွႆပၢႆႈၵႂႃႇသေ ၽွင်းၶဝ်ထွႆၼၼ်ႉ လႆႈဢဝ်ၾႆးၽဝ်ပႅတ်ႈ ႁိူၼ်းယေးၵူၼ်းမိူင်းထႅင်ႈၼႆ လႅင်ႈၶၢဝ်ႇသိုၵ်း ဢမ်ႇၶႂ်ႈဢွၵ်ႇၸိုဝ်ႈ ၵေႃႉၼိုင်ႈလၢတ်ႈၼင်ႇၼႆ။ ယၢမ်းဝၢႆးဝၼ်းမိူဝ်ႈၼႆႉ ၶိုၼ်းသိမ်းလႆႈ ၼႃႇလတႃႉယဝ်ႉၶႃႈ။ ႁူင်းႁဵၼ်း ၼႃႇလတႃႉၼႆႉ မီးၼွၵ်ႈဝဵင်းဝၢၼ်ႈမွၵ်ႇဢေႃႈ။ ၶဝ်ဢဝ်ၾႆးၸုတ်ႇၽဝ်ႁိူၼ်းယေးသေ ထွႆထွၼ်ၵႂႃႇဢေႃႈ။ ဢၼ်ၶဝ်ၸုတ်ႇၼႆႉ ၶဝ်တေၸုတ်ႇၸဵမ်မိူဝ်ႈ ၶဝ်ႁၢင်ႈႁႅၼ်းတႃႇထွႆထွၼ်သိုၵ်းၼၼ်ႉယဝ်ႉ။ ႁိူၼ်းယေးၸိူဝ်းမီးႁိမ်း ၼႃႇတႃႉလႃႉၼၼ်ႉ ၺႃးၶဝ်ဢဝ်ၾႆးၽဝ်ၸုတ်ႇပႅတ်ႈ တင်းမူတ်းယဝ်ႉ။ ၸိူဝ်းတၢင်းၶႂၢႆႇၼၼ်ႉၵေႃႈ ၺႃးၶဝ်ၸုတ်ႇၽဝ်ပႅတ်ႈပႃးဢေႃႈ။ ယဝ်ႉၵေႃႈ ဝၢၼ်ႈၼွင်မႄႈလူင် ဢၼ်ဢွၵ်ႇဝဵင်းဝၢၼ်ႈမွၵ်ႇၵႂႃႇၵေႃႈ ၺႃးၶဝ်ၸုတ်ႇပႃးထႅင်ႈ ဝႃႈၼႆ။ တပ်ႉသိုၵ်းၶၢင် KIA PDF လႄႈ တပ်ႉၸုမ်းသိုၵ်း KATU ၶဝ်ၼႆႉ ႁုပ်ႈသိမ်းဢဝ်လႆႈၶိုၼ်း ၼႃႇတႃႉလႃႉ ဢၼ်မီးတပ်ႉၶၢမ်ႇဝႆႉတိုၵ်းၼၼ်ႉသေဢမ်ႇၵႃး လႆႈႁူႉဝႃႈ ၸုမ်းၶဝ်ၸိူဝ်းၼႆႉ ဢဝ်ႁူင်းႁဵၼ်း ႁိူၼ်းသၢမ်ၸၼ်ႉ ႁိူၼ်းသွင်ၸၼ်ႉ လႄႈ ႁိူၼ်းတိုၵ်းသုင်ၸိူဝ်းၼႆႉ ဢၼ်မီး ၼႂ်းဝဵင်းဝၢၼ်ႈမွၵ်ႇၼၼ်ႉ ႁဵတ်းပဵၼ်တပ်ႉၶၢမ်ႇတိုၵ်းၶဝ် ၶိုၵ်ႉၶႅမ်ႉၼႅၼ်ႈၼႃဝႆႉၼႆယူႇယဝ်ႉ။ ပိူင်လူင်မၼ်း ၸုမ်းဢၼ်ၵိုတ်းဝႆႉၼႂ်းဝဵင်းၼႆႉ ပဵၼ်ၸုမ်းသိုၵ်းၵႃႇတူႇလႄႈ ၸုမ်း PDF ဢိၼ်းတေႃႇ ၸိူဝ်းၼႆႉၵေႃႈမီးယူႇ။ ၶဝ်မီးၵႃႈႁိုဝ်ၼႆတႄႉ လႅပ်ႈတေဢမ်ႇပေႃးမီးၼမ် ၼင်ႇၵဝ်ႇၶႃႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 15 11 လိူၼ် ပီ 2025 ၼၼ်ႉ တပ်ႉသိုၵ်းၶၢင် KIA PDF ၵႃႇတူႇၶဝ် ၶွၼ်ႈဢဝ်ဢဵၼ်ႁႅင်းသိုၵ်းတင်းၼမ် လေႃႇတိုၵ်းသိမ်းဢဝ်ဝဵင်းဝၢၼ်ႈမွၵ်ႇ ဢၼ်တပ်ႉသိုၵ်းတႆးလႅင်ၵုမ်းၵမ်ဝႆႉသေ သိုပ်ႇလေႃႇတိုၵ်းဢဝ်ပႃး ၼႃႈလိၼ်ဢၼ်တပ်ႉသိုၵ်းတႆးလႅင်ၵုမ်းၵမ်ဝႆႉ ၽၢႆႇတူၵ်းဝဵင်းဝၢၼ်ႈမွၵ်ႇၼၼ်ႉထႅင်ႈသေ သိမ်းဢဝ်လႆႈပိုၼ်ႉတီႈတင်းၼမ်တင်းလၢႆ ဝႃႈၼႆ။ ဝၢႆးၼၼ်ႉ တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းၶွၼ်ႈႁႅင်းသိုၵ်း လေႃႇတိုၵ်းၶိုၼ်းထႅင်ႈသေ သိမ်းဢဝ်လႆႈၶိုၼ်းပိုၼ်ႉတီႈၸိူဝ်းႁိမ်းႁွမ်းဝဵင်းဝၢၼ်ႈမွၵ်ႇတင်းၼမ်။ ယၢမ်းလဵဝ် တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းသိမ်းဢဝ်လႆႈ ၼတလ ဢၼ်ပဵၼ်ဢွင်ႈတီႈလွင်ႈယႂ်ႇတႃႇပၢႆးၵၢၼ်သိုၵ်းၼၼ်ႉထႅင်ႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 17 11 လိူၼ် ပီ 2025 ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးၸိူင်ႉၼႆ ပဵၼ်ၵႂႃႇႁိုဝ် ဢမ်ႇလီႁိုဝ်ၼႆ ၶိုၼ်းဝူၼ်ႉတူၺ်းလီလီၶႃႈၼႃႈ။ ဢၼ်ၼႆႉ ဢေႃႈၶႃႈ ဢၼ်ၼႆႉၵေႃႈ တေမႃးဢဝ်ၶၢဝ်ႇ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉထႅင်ႈ ႁူဝ်ၶေႃႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵူၼ်းမိူင်းၵူတ်ႉၶၢႆႇၼႆၶႃႈၼေႃႈ ႁူမ်ႈၵၼ်လမ်းတီႉၺွပ်းလႆႈ ၵူၼ်းသိုၵ်း TNLA ၵေႃႉၼိုင်ႈ ဢၼ်လၵ်ႉလူတ်ႉၶိူင်ႈ ဝၼ်းထီႉ 17 11 လိူၼ် ပီ 2025 ၶိုဝ်းလိူၼ် ဝၼ်းထီႉ 16 11 လိူၼ် ပီ 2025 မီးၵူၼ်းသိုၵ်း TNLA ၵေႃႉၼိုင်ႈ ဢၼ်လၵ်ႉဢဝ်လူတ်ႉၶိူင်ႈသေ ပၢႆႈၵႂႃႇ ၼိူဝ်သဵၼ်ႈတၢင်းမိူင်းႁူမ်ႈတုမ် ပွၵ်ႉ 8 ဝဵင်းမိူင်းၵုတ်ႈ ၸိုင်ႈတႆးပွတ်းႁွင်ႇၼၼ်ႉ ထုၵ်ႇၺႃး ၽူႈမီးပုၼ်ႈၽွၼ်းၵူၼ်းမိူင်းၶဝ် တီႉၵမ်လႆႈ ယၢမ်းၶမ်ႈ 6 မူင်း 53 မိၼိတ်ႉ မိူဝ်ႈၶမ်ႈဝႃးၼႆႉ ၼႆယဝ်ႉ။ ၵူၼ်းၼႂ်းပိုၼ်ႉတီႈဝဵင်းၵူတ်ႉၶၢႆႇ ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ သိုၵ်းလွႆ TNLA ၵေႃႉဢၼ်လၵ်ႉဢဝ်လူတ်ႉၶိူင်ႈသႅၼ်း ဢၼ်ၼႆႉ ဝႅပ်ႉ 10 ၼႆၶႃႈၼေႃႈ။ ဢၼ်ၼႆႉၵေႃႈ သီၵူလၢပ်ႇ ဢီႈသင်ၶႃႈၼႆႉ သီၵူလၢပ်ႇ လမ်းၼိုင်ႈ တီႈႁၢၼ်ႉမေးလူတ်ႉၶိူင်ႈဢွင်ႈ ဢၼ်မီးတီႈၼႂ်းပွၵ်ႉ 1 ဝဵင်းၵူတ်ႉၶၢႆႇၼၼ်ႉ လႆႈထုၵ်ႇၵူၼ်းမိူင်း ဢၼ်မီးပုၼ်ႈၽွၼ်း ၸုမ်းၼိုင်ႈ တီႉၺွပ်းလႆႈၵႂႃႇဢေႃႈ ဝႃႈၼႆ။ သိုပ်ႇလၢတ်ႈၼႄ သိုပ်ႇလၢတ်ႈထႅင်ႈဝႃႈ ယၢမ်းၵၢင်ၶမ်ႈ 6 မူင်း 20 မိၼိတ်ႉ မိူဝ်ႈၶမ်ႈဝႃးၼၼ်ႉ ႁူင်းမေးလူတ်ႉၶိူင်ႈဢွင်ႈ ပွၵ်ႉ 1 ဝဵင်းၵူတ်ႉၶၢႆႇၼၼ်ႉ ၺႃးၵူၼ်းဢဝ်လူတ်ႉၶိူင်ႈၵႂႃႇလမ်းၼိုင်ႈဢေႃႈ။ လူတ်ႉၶိူင်ႈဢၼ်ၺႃးလၵ်ႉၵႂႃႇၼၼ်ႉ ပဵၼ်လူတ်ႉၶိူင်ႈသႅၼ်း ဢီႈသင်ၶႃႈၼေႃႈ ဝႅပ်ႉ 10 သီၵူလၢပ်ႇ သီလႅင်ၶႃႈယဝ်ႉၼေႃႈ သီၵူလၢပ်ႇၼႆၶႃႈၼေႃႈ သီၵူလၢပ်ႇဢေႃႈ ၼႆ ၼၼ်ႉ ၸဝ်ႈၶွင်မၼ်းသမ်ႉ ဢဝ်ၵၢၵ်ႇသေႃးမၼ်း ႁွႆႈဝႆႉတီႈလူတ်ႉၶိူင်ႈၼၼ်ႉဝႆႉလႄႈ ၵူၼ်းလၵ်ႉၼၼ်ႉ မၼ်းၸင်ႇၸၢင်ႈလၵ်ႉဢဝ်ၵႂႃႇလႆႈငၢႆႈငၢႆႈဢေႃႈ။ ၵူၼ်းၸိူဝ်းႁၼ်ၵူၼ်းႁေႃႈလူတ်ႉၶိူင်ႈၼၼ်ႉ လႅၼ်ႈပၢႆႈၵႂႃႇၼၼ်ႉ ၸင်ႇဢွၼ်ၵၼ်ႁွင်ႉသႅၼ်သေ လိုပ်ႈလမ်းၸွမ်းမၼ်းၵႂႃႇ ၵွၼ်ႇတေတီႉၺွပ်းမၼ်း တီႈႁိမ်းဝၢၼ်ႈၼမ်ႉမၼ်း တီႈႁိမ်းဝၢၼ်ႈ ယွၼ်းၼွမ်းၶႃႈ တီႈႁိမ်းပၢမ်ႉၼမ်ႉမၼ်း ယႃႇတၼႃႇမူဝ်းၼၼ်ႉသေတႃႉ မၼ်းၶိုၼ်းပၢႆႈလွတ်ႈၵႂႃႇလႆႈ။ ဝၢႆးၼၼ်ႉ ၵႂႃႇတီႉၺွပ်းလႆႈမၼ်း တီႈႁိမ်းလၢၼ်ႉၵူတ်ႇထတ်း TNLA ဢၼ်မီးၽၢႆႇၼွၵ်ႈပွၵ်ႉ 8 ၼၼ်ႉဢေႃႈ။ ၽိူဝ်ႇဝႃႈတီႉၺွပ်းမၼ်း ယဝ်ႉ ၸင်ႇလႆႈႁူႉဝႃႈ မၼ်းပဵၼ်ၵူၼ်းသိုၵ်း TNLA ဢေႃႈ ဝႃႈၼႆ။ သိုၵ်း TNLA ၵေႃႉဢၼ်လၵ်ႉဢဝ်လူတ်ႉၶိူင်ႈၼၼ်ႉ လႆႈႁူႉဝႃႈ ပဵၼ်ၵူၼ်းတၢင်းၼမ်ႉသၼ်ႇသေ ယၢမ်းလဵဝ်သမ်ႉ ႁၢပ်ႇၵၢၼ်သိုၵ်းၼႂ်း TNLA ဝႆႉ တီႈၸႄႈဝဵင်းၵူတ်ႉၶၢႆၼႆႉယဝ်ႉ။ ၽူႈမီးၸၼ်ႉသိုၵ်း TNLA ဢၼ်ပႂ်ႉဝႆႉတီႈၵဵတ်ႉလၢၼ်ႇၼၼ်ႉ လၢတ်ႈဝႃႈ ၵူၼ်းၸိူဝ်းၼႆႉ ႁဵတ်းႁႂ်ႈ သေႇလႄႇ ၼႃႈတႃမုၵ်ႉၸုမ်း လူႉလႅဝ်ၵႂႃႇၵူၺ်း ဝႃႈၼႆ။ သိုၵ်း TNLA ဢၼ်လၵ်ႉဢဝ်လူတ်ႉၶိူင်ႈသေပၢႆႈ သေ ႁေႃႈပၢႆႈၼၼ်ႉ လႆႈထုၵ်ႇၵုမ်းၶင်တူဝ်ဝႆႉ တီႈၶွၵ်ႈဝဵင်းၵူတ်ႉၶၢႆသေ လူတ်ႉၶိူင်ႈဢၼ်မၼ်းလၵ်ႉဢဝ်ၵႂႃႇၼၼ်ႉ လႆႈၶိုၼ်းဢၢပ်ႈပၼ်ၸဝ်ႈၶွင်မၼ်းၶိုၼ်းယဝ်ႉ ဝႃႈၼႆ။ ဝဵင်းၵူတ်ႉၶၢႆၼႆႉ ပဵၼ်ဝဵင်းဢၼ်သိုၵ်းလွႆ TNLA လႄႈ MNDAA တိုၵ်းသိမ်းဢဝ် မိူဝ်ႈၽွင်းပၢင်တိုၵ်း 1027 ၼၼ်ႉသေ သွင်ၸုမ်းႁူမ်ႈၵၼ် ၽွင်းငမ်းဝႆႉ ၵေႃႉၽၢႆႇသေ ဢမ်ႇၵႃး ပဵၼ်ဝဵင်းဢၼ်တင်းသွင်မူႇသွင်ၸုမ်း ဢဝ်ၵၢၼ်ပၵ်းပိူင်မၢႆမီႈသိုၵ်းသေ ၽွင်းငမ်းဝႆႉယူႇ ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 17 11 လိူၼ် ပီ 2025 ၼၼ်ႉ ၼႆယူႇယဝ်ႉ။ ဢၼ်ၼႆႉၵေႃႈ ပဵၼ်ၸိူင်ႉႁိုဝ်ၶႃႈ ပေႃးၶႃႈမႃးတူၺ်းငဝ်းလၢႆးၸိူင်ႉၼႆၼႆႉ ပေႃးပဵၼ်ၵူၼ်းပိူၼ်ႈ ပေႃးပဵၼ်ၵူၼ်းပိူၼ်ႈၶႃႈၼေႃႈ ပေႃးပဵၼ်ၵူၼ်းပိူၼ်ႈ ပိူၼ်ႈပၼ်တၢမ်ႇၶွၵ်ႈ၊ ပေႃးပဵၼ်တႆးႁဝ်းၶႃႈလူး ဢၼ်ၼႆႉတေလႆႈပၼ်တၢမ်ႇတၢႆၵမ်းသိုဝ်ႈၼႃႇ။ ဢၼ်ၼႆႉလၢတ်ႈသိုဝ်ႈသိုဝ်ႈၶႃႈ၊ ဢမ်ႇၸႂ်ႈဝႃႈ ၶႂ်ႈသႂ်ႇႁၢႆႉပၢႆသီတႆးႁဝ်းၶႃႈ ဢမ်ႇၸႂ်ႈ၊ ၵူၺ်းၵႃႈပဵၼ်လွင်ႈတႄႉၶဝ်။ ဢၼ်ၼႆႉၵေႃႈ ၽၢၵ်ႇတိတ်းတၢမ်းၶၢဝ်ႇ ၶၢဝ်ႇၸၢႆးဝၼ်း တၢင်းၶျွင်ႈယူႇထုပ်ႉ ၸၢႆးဝၼ်းမႂ်ႇလႄႈ ၶၢဝ်ႇၸၢႆးဝၼ်းလႆႈယူႇၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။